တီႈၼမ်ႉလၼ်ႈ ၵူၼ်းမိူင်း 3000 ပၢႆ လႆႈထူပ်းတၢင်းယၢပ်ႇၽိုတ်ႇ လူဝ်ႇတၢင်းၸွႆႈထႅမ်။ တီႈဢိူင်ႇၼမ်ႉလၼ်ႈ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼၼ်ႉ ၾူၼ်တူၵ်းႁႃႇယႂ်ႇ ၼမ်ႉထူမ်ႈၼမ်ႉၼွင်း တူဝ်ႈသွတ်ႇတင်းဢိူင်ႇ တႄႇဢဝ်ဝၼ်းထီႉ 1 တေႃႇထိုင်ဝၼ်းထီႉ 9 ၼႂ်းလိူၼ်ၼႆႉ ၶၢဝ်းတၢင်းႁိုင် 1 ဝူင်ႈပၢႆပၢႆလႄႈ ၵူၼ်းဝၢၼ်ႈၵူၼ်းမိူင်း 3000 ပၢႆ လႆႈထူပ်းတၢင်းယၢပ်ႇၽိုတ်ႇ။ လုင်းၸၢႆးယွၼ်း ၽူႈၵွၼ်းဢိူင်ႇၼမ်ႉလၼ်ႈ လၢတ်ႈၼႄၸုမ်းငၢဝ်းႁၢင်ႈသဵင်တႆးဝႃႈ တီႈၼမ်ႉလၼ်ႈၼႆႉ တင်းမူတ်းမီး 11 ပွၵ်ႉသေ ၺႃးၼမ်ႉထူမ်ႈၵူႈပွၵ်ႉ။ ပေႃးပဵၼ်ပွၵ်ႉဢၼ်မီးတီႈတႅမ်ႇယိင်ႈၶႅၼ်းၼႃႇ ၸွမ်းၼင်ႇသဵၼ်ႈမၢႆဢၼ်ၶဝ်လႆႈၵဵပ်းဝႆႉၼႆႉ လင်ႁိူၼ်းၵူၼ်းဢၼ်ၺႃးၼမ်ႉထူမ်ႈမီး 1214 လင်၊ ဢၼ်လူႉသုမ်းႁႅင်းၼႆႉမီး 196 ႁိူၼ်း၊ ၵူၼ်းမိူင်းဢၼ်လႆႈၶၢမ်ႇယၢပ်ႇလွင်ႈၼမ်ႉထူမ်ႈမီးၵႂႃႇ 3345 ၵေႃႉ။ ႁိူၼ်းဢၼ်ၺႃးၽႃဢုတ်ႇႁူဝ်ႉလူႉလႅဝ်ၵူၼ်ႇပင်းၼၼ်ႉမီး 20 လင်၊ သဵၼ်ႈတႃႈသၢႆတၢင်းၵေႃႈလူႉၵွႆ။ ၶူဝ်းႁိူၼ်းၽိူၼ်ဝၢၼ်ႈ သတ်းလဵင်ႉၸွမ်းႁိူၼ်း မိူၼ်ၼင်ႇ ၵႆႇ ပဵတ်း မူ မႃ ဢၼ်လွင်ႈပႃးၵႂႃႇၸွမ်းၼမ်ႉၵေႃႈမီးၼမ်။ ၵူၼ်းသွင်ၵေႃႉ ၶီႇလူတ်ႉၶိူင်ႈသေ လွင်ႈပႃးၵႂႃႇၸွမ်းၼမ်ႉ ၵူၺ်းၵႃႈဢမ်ႇမီးလွင်ႈမၢတ်ႇၸဵပ်းလူင်လၢင်။ လိူဝ်သေၼႆႉ မၢၵ်ႇဝၢၵ်ႈၽၵ်းၶဵဝ် တိုၵ်ႉႁႆႈလွၵ်းၼႃးၵေႃႈလူႉသုမ်းၼမ်။ ယၢမ်းလဵဝ်တိုၵ်ႉၵဵပ်းသဵၼ်ႈမၢႆယူႇလႄႈ ပႆႇပႃးလႆႈသဵၼ်ႈမၢႆဢၼ်တႅတ်ႈတေႃး။ ပဵၼ်ၵုမ်ႇပဵၼ်ဢူင် ၸွမ်းတၢင်းၸိူဝ်းၼၼ်ႉၵေႃႈ ၵူၼ်းဝၢၼ်ႈၵူၼ်းပွၵ်ႉၸဝ်ႈ သေႇၼႃႇၶဝ် တိုၵ်ႉမႃးၸွႆႈႁဵတ်းတၢင်းမႄးတၢင်းၼႆၶႃႈၼႆႉ။ ဢၼ်ဢုတ်ႇဢၼ်ပင်းၼႆႉတႄႉ ႁိူၼ်းဢၼ်ပႃးၵေႃႈ လုမ်းလုမ်းၼႆႉ တေမီး 20 ႁိူၼ်းၼႆၶႃႈ။ ၽႃဢုတ်ႇမၼ်း ၽႃလွမ်ႉမၼ်းပင်းၵႂႃႇၸိူဝ်းၼၼ်ႉၼႃႇ။ မၢင်ပွၵ်ႉၵေႃႈ ဢၼ်ဝႃႈ ယူႇၼႂ်းၸွမ်းပီႈၸွမ်းၼွင်ႉ ၸိူဝ်းႁိူၼ်းၶဝ်ပႆႇလႆႈႁဵတ်းၸိူဝ်းၼၼ်ႉၼႃႇ။ ၵူၼ်းၵေႃႈမႃးၵူႈဝၼ်းၵူႈဝၼ်းၼႆႉ ပႆႇၸၢင်ႈၸွႆႈႁဵတ်းပၼ်ႁိူၼ်းဝႃႈသင်ဝႃႈ ပႆႇၸၢင်ႈႁဵတ်းၼႃႇ။ မူၵႆႇဢၼ်ၼွင်ၼမ်ႉၵေႃႈမီး ၸိူဝ်းၼၼ်ႉတႄႉ လႆႈဢဝ်တလၢင်းမၼ်းၼႃႇ။ တိုၵ်ႉႁႆႈလွၵ်းၼႃးၵေႃႈ ၼၼ်ႉပႆႇႁူႉလီတႄႉ ၸုမ်းတႅၵ်ႈလိၼ်တႅၵ်ႈၼႃးၶဝ် တိုၵ်ႉမႃးတႅၵ်ႈၵႂႃႇၵူႈဝၼ်းၶႃႈၼႃႇ။ မိူဝ်ႈၼႆႉၵေႃႈမႃးထႅင်ႈ။ မၼ်းၸဝ်ႈသိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈဝႃးမိူဝ်ႈၼႆႉ ၼမ်ႉယွမ်းလူင်းၵႂႃႇယဝ်ႉသေတႃႉ ၼႂ်းဝၢၼ်ႈပဵၼ်ၵုမ်ႇပဵၼ်ဢုင်တဵမ်ၵႂႃႇသဵင်ႈလႄႈ တိုၵ်ႉဢွၼ်ၵၼ်ၵဵပ်းၽဵဝ်ႈၵဵပ်းသိမ်း ႁဵတ်းလွင်ႈမူတ်းသႂ်ယူႇ။ ပႆႇၸၢင်ႈႁဵတ်းၵၢၼ်ႁဵတ်းငၢၼ်း ၵမ်ႈၽွင်ႈၵေႃႈဢမ်ႇမီးတီႈယူႇလႄႈ လႆႈပၢႆႈၵႂႃႇယူႇၸွမ်းပီႈၼွင်ႉၽႂ်မၼ်း။ လွင်ႈတၢင်းၸွႆႈထႅမ်တႄႉ လူဝ်ႇယူႇၵူႈပိူင်ပိူင် ၸဵမ်လွင်ႈၵိၼ်လွင်ႈယမ်ႉ ၶူဝ်းႁိူၼ်းၽိူၼ်ဝၢၼ်ႈ ၶူဝ်းၼုင်ႈတၢင်းမႂ်ႇလႄႈ တႃႇတေပူၵ်းပွင်ၵေႃႇသၢင်ႈၶိုၼ်းႁိူၼ်းယေးဢၼ်လႆႈလူႉၵွႆၼႆယဝ်ႉ။ ၵူၼ်းဝၢၼ်ႈၼမ်ႉလၼ်ႈၵေႃႉၼိုင်ႈၵေႃႈလၢတ်ႈဝႃႈ တီႈဝၢၼ်ႈၼႃးၼိူဝ် ဢၼ်မီးၽၢႆႇတူၵ်းၼမ်ႉလၼ်ႈ မွၵ်ႈ 3 လၵ်းၼၼ်ႉၵေႃႈ ႁိူၼ်းၵူၼ်းလႆႈလူႉၵွႆၼိုင်ႈလင်၊ တိုၵ်ႉႁႆႈလွၵ်းၼႃးၺႃးၼမ်ႉထူမ်ႈ လူႉသုမ်းမွၵ်ႈ 23 ဢေႇၵႃႉၼႆယဝ်ႉ။ လုင်းၸၢႆးယွၼ်းလၢတ်ႈဝႃႈ ၶဝ်လႆႈၽွတ်ႈဝႆႉၵေႃႇမတီႇၸွႆႈထႅမ်ၽူႈထူပ်းၽေးၼမ်ႉထူမ်ႈသေ ပႂ်ႉႁပ်ႉတၢင်းလူႇဢၼ်ပီႈၼွင်ႉမႃးၸွႆႈထႅမ်။ ဢွင်ႈတီႈႁပ်ႉတၢင်းၸွႆႈထႅမ်ၼၼ်ႉ မီးဝႆႉတီႈလုမ်းၽၢႆႇဢုပ်ႉပိူင်ႇၼမ်ႉလၼ်ႈ။ ၽၢႆႇဢုပ်ႉပိူင်ႇၸႄႈဝဵင်းၶဝ် ႁဵတ်းႁေႃႇၶဝ်ႈၽၵ်းၸွၵ်းမႃးၸႅၵ်ႇပၼ်၊ မၢင်ၸိူဝ်းၵေႃႈ ဢဝ်ၶဝ်ႈသၢၼ် ၼမ်ႉမၼ်း ယႃႈယႃလႄႈ ငိုၼ်းတွင်းမႃးလူႇပၼ်။ ၵူၺ်းၵႃႈ ၵူၼ်းထူပ်းၽေးၼမ်ႉမီးၼမ်ၼႃႇလႄႈ ဢမ်ႇၵုမ်ႇၵၼ်လႆႈ။ ၵွပ်ႈၼႆ ၶႂ်ႈယွၼ်းႁႂ်ႈပီႈၼွင်ႉတီႈၸမ်တီႈၵႆၶဝ် ၵမ်ႉထႅမ်လူႇတၢၼ်းမႃးသေၵမ်း၊ ၵပ်းသိုပ်ႇၸွႆႈထႅမ်မႃးလႆႈတီႈ ၸုမ်းၵေႃႇမတီႇၸွႆႈထႅမ်ၽေးၼမ်ႉထူမ်ႈ တီႈၸၢႆးသၢမ်လႅင်း မၢႆၾူၼ်း 09403764715၊ ၸၢႆးလႃႉဢေး မၢႆၾူၼ်း 09403746697၊ ၸၢႆးဢူး မၢႆၾူၼ်း 09403731300၊ ၸၢႆးလၢဝ်ပိူင်း 09403723060 လႄႈတင်း ၸၢႆးၼေႃႇသႅင် 09899636577 ၼႆၵေႃႈလႆႈယူႇၼႆၶႃႈဢေႃႈ။ ၶႃႈႁဝ်း ယိင်းသႅင်မွၼ်းၶိူဝ်း။